မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၶၢဝ်းတၢင်း 2-3 ဝၼ်းမႃးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ၶိုၼ်းႁၢဝ်ႈႁႅင်း တီႈၼႂ်းၸႄႈဝဵင်းၵျွၵ်ႉမႄး။ တေႃႇထိုင်ဝၼ်းမိူဝ်ႈၼႆႉ ယၢမ်းၵၢင်ၼႂ်ၵေႃႈ သဵင်ၵွင်ႈသဵင်မၢၵ်ႇတိုၵ်ႉတႅၵ်ႇယူႇၼႆၶႃႈ။ မၼ်းၼႆႉၵေႃႈ မၢင်ၵၼ်တင်း 501 502 ၼၼ်ႉၶႃႈၼႃႇ။ ဢေႃႈ တင်း 2 ဝၼ်းၼႆႉၵေႃႈ 2 ဝၼ်း 3 ဝၼ်းၼႆႉ ၶိုၼ်းႁၢဝ်ႈမႃး တေႃႇထိုင်မိူဝ်ႈဝႃး တင်းၶိုၼ်းမၼ်းၼႆႉၵေႃႈ တင်းၼႂ်ၼႆႉၶႃႈၼႃႇ တိုၵ်ႉဝႃႈယၢင်ႇၼႆၶႃႈၼႆႉ။ လွင်ႈမႆႈၸႂ်ၼႆႉၵေႃႈ မၼ်းလဵဝ်ၼႆႉ မၼ်းပဵၼ်ၸိူင်ႉၼႆ မၼ်းပဵၼ်ပၢင်တိုၵ်းၼႂ်းဝဵင်းၵေႃႈဝႃႈ ၼွၵ်ႈဝဵင်းၵေႃႈဝႃႈၼေႃႈ ၵေႃႈမီးပွင်ႇၵၼ်ၼႂ်းဝဵင်း ၵေႃႈပဵၼ်ၽွၼ်း ၵေႃႈမီးၵႂႃႇၵူႈတီႈၼၼ်ႉၼႃႇ။ ၸင်ႇဝႃႈ ၶႂ်ႈၽၢင်ႉမၼ်းလႆႈၵေႃႈ ယၢၵ်ႇဢွၵ်ႇ ၵူၼ်းတင်းၼမ် မၼ်းၸဝ်ႈဝႃႈ ပေႃးၶႂ်ႈၵႂႃႇ တီႈၼႆႈၵေႃႈ ၵႂႃႇၼႆႉၵေႃႈ သွင်ၵေႃႉ ၸိူင်ႉၼႆၵေႃႈလႆႈဢဝ်ၼႆ။ ဢၼ်ၼၼ်ႉတႄႉၵေႃႈ ၶႂ်ႈၽၢင်ႉၼႃႇ ပေႃးဢၼ်ၵူၼ်းၼမ်ၼႆ ပေႃးဝႃႈ ၶိုၼ်းမီးမႃးၵႂႃႇၼႆ ဢၼ်ၼႆႉ မၼ်းတေသၢင်ႈၵူၼ်းမိူင်းမၼ်းၶႃႈၼႃႇ။ ယွၼ်ႉသိုၵ်းတင်းသွင်ၾၢႆႇ ၸႂ်ႉၵွင်ႈလူင်မၢၵ်ႇလူင် ပိုတ်းယိုဝ်းၵၼ်ပႃးလႄႈ ႁဵတ်းႁႂ်ႈမၢၵ်ႇလူင်ၸိူဝ်းၼႆႉ တူၵ်းတိူဝ်ႉသႂ်ႇႁိူၼ်းယေးလႄႈ ၵူၼ်းမိူင်းမၢတ်ႇၸဵပ်းတင်းၼမ်။ လိူဝ်ၼၼ်ႉ မၢၵ်ႇဢၼ်ဢမ်ႇပႆႇတႅၵ်ႇၸိူဝ်းၼႆႉၵေႃႈ မီးထႅင်ႈတင်းၼမ်ၼႆၶႃႈ။ မၢၵ်ႇဢၼ်ပႆႇတႅၵ်ႇၼႆႉၵေႃႈ မၼ်းမီးၼမ် မၼ်းၸင်ႇဝႃႈ ပေႃးၵႂႃႇတူၵ်းၼႂ်းၶၢႆးဢဝ်သင်ဢဝ် တူၵ်းၼႂ်းဢၼ်ဢူၼ်ႈဢဝ်သင်ၼႆႉ မၼ်းဢမ်ႇတႅၵ်ႇၵေႃႈ မၼ်းမီးၼမ် ၼႂ်းႁိူၼ်းပိူၼ်ႈၵေႃႈ မၼ်းမီးၼမ် ပေႃးလၢတ်ႈတီႈၼႆႈ မၼ်းတေယဝ်ႉလႄႈၼၼ်ႉၶႃႈၼႃႇ မၼ်းမီးဝႆႉၸိူဝ်း မၼ်းၸင်ႇဝႃႈ ပွၵ်ႉ 9 ဝႃႈ ပွၵ်ႉ 8 ဝႃႈ ပွၵ်ႉ 2 ဝႃႈ ၸိူဝ်းၼႆႉ မၼ်းၼမ်ဢဝ် တင်းပၢင်ပဝ်ႇၸိူဝ်းၼၼ်ႉ မၼ်းမီးၼႃႇ ဢၼ်ပႆႇတႅၵ်ႇၼၼ်ႉ မၼ်းမီးဝႆႉ မၼ်းမီးဝႆႉၼႆၵေႃႈ မၢင်ၵေႃႉၵေႃႈ မၢင်ဢၼ်ၵေႃႈ မၼ်းပိူၼ်ႈမႃးဢဝ်ၵႂႃႇၼၼ်ႉၼႃႇၼေႃႈ ၵေႃႈမီးၵွင်ႈၵၢင်ႇၶဝ်မႃး လႄႈၼႃႇ ဢဝ်ၵႂႃႇ မၢင်ဢၼ်ၵေႃႈ လႄႈဝႃႈၸိူင်ႉႁိုဝ် မၢင်ဢၼ်ၵေႃႈ ပွႆႇဝႆႉၸိူင်ႉၼႆၶႃႈ။ ယၢင်ႇမီးဝႆႉ ပေႃးၵႆဝၢၼ်ႈၵႆသုင်ၵေႃႈ ပွႆႇဝႆႉၸိူင်ႉၼႆၶႃႈ။ မၼ်းၵေႃႈ ဢမ်ႇၸၢင်ႈဝႃႈ။ တႄႇဢဝ်ႁၢင်လိူၼ်ၸုၼ်ႇ ပီ 2024 ၼႆႉမႃး သိုၵ်းမၢၼ်ႈတင်းၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းမိူင်းတႆးပွတ်းႁွင်ႇ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႆႇယဝ်ႉပႆႇတူဝ်ႈ။ ယွၼ်ႉပၢင်တိုၵ်းပွၵ်ႈၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈယၢၼ်ႁိူၼ်းယေး ၼပ်ႉႁူဝ်မိုၼ်ႇ။ လိူဝ်ၼၼ်ႉ ၵူၼ်းမိူင်းဢၼ်ၺႃးၸၢၵ်ႈမၢၵ်ႇလူႉတၢႆၵေႃႈ ၶႂ်ႈဝႃႈမီးၵူႈဝၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။